ဝႃႈ မိူဝ်ႈၸဝ်ႉမိူဝ်ႈလႃႈ မဵဝ်းၶႃႈပိူၼ်ႈ တိုၼ်းဝႃႈ ဢမ်ႇလႆႈယူႇ။ ပေႃးဢမ်ႇမႃးၵႂႃႇ ဢမ်ႇႁဵတ်းၼႆၵေႃႈ ၼႃႈပိူၼ်ႈတၵ်းတူႇ ၼႃႈႁူတႃလိူၵ်ႇ မိုၼ်းယႂ်ႇၵႂၢင်ႈ သဵင်ပွင်ၶႂၢင်ႇ လႃႈဢွၼ်ပၼ်။ မၼ်းၼႃႇႁူႉပဵၼ်ၸိူင်ႉၼႆယဝ်ႉ။ မဵဝ်းၶႃႈလိပ်းပႃး ၶႃႈလွပ်ႈ ၶႃႈတွပ်ႇပႃး ပိူၼ်ႈဢမ်ႇမႃးပွႆႇပၼ်ၼႃႇလႄႈ သဝ်းလူင်။ ယွၼ်ႉၼႃႇ ပိူဝ်ႈငိုၼ်းၶမ်းလၢႆလၢႆ မၢင်ၵေႃႉ ပေႃးလႆႈၶၢႆတူဝ်ၶၢႆၽၢင် ႁၢင်ႈလီပေႃးယွမ်း ၸွမ်းယႃႈၸွမ်းၵဝ်း ဢဝ်သုမ်းၸွမ်းၼွမ်း တူဝ်ၵူမ်ႈႁူဝ်တုင်းႁွင်ႇ ၵျွင်းငိုၼ်း ငိုၼ်းၼႆႉ တဵၵ်း ငိၼ်းငႅၼ်း ၼႃႈၸွမ်း။ ႁူမ်ႈတႄႉ ၶီႈတႄႉ ပေႃးဝူၼ်ႉၸွမ်းၵွပ်ႇငိုၼ်း ႁူႉတိုၼ်းလႆႈ ၶီႈမႆႈၸွမ်းလႄႈ ယွမ်းဢွၼ်ႇ မၢင်ၵေႃႉ မိူဝ်ႈလႆႈပဵၼ်တွၼ်းသိူဝ် ပိူၼ်ႈသဝ်း ပျေႃႇႁဵတ်းတီႈယႃႇႁိူဝ်ႈယႃႇၼွၼ်း။ ပေႃးဢမ်ႇႁဵတ်းဢမ်ႇမႃးၵႂႃႇ ပိူၼ်ႈလႃႇသဵင်ႈသႅၼ် ဢမ်ႇမႅင်ႇၵႃႈလိူၼ်ၵႃႈဝၼ်းၵေႃႈ ပၢႆႈဝႃႈ ၵႂၢမ်းၸိူင်ႉၼႆၵေႃႈ ၸီႉၶဝ်ႈႁူၶဝ်ႈတႃသေ တမ်ယဝ်ႉၶဝ်ၶူၼ်။ ၵူၼ်းထုင်ႉလေႃးၵႃႉ လေႃးၽႃႉလူင်ၼႆႉ ႁိုဝ်လႆႈမီးတီႈတိူဝ်ႉ တီႈတိူၵ်ႈသုတ်းတႃႇ တီႈပုတ်ႉတီႈႁၵ်ႉ ႁူႉတၵ်ႉၵႃႇဝႃႈမၼ်းၼႃႇ မႃး မီးယႃႈၵေႃႈ တီႈမႆႈမီးယႃႈလႅၼ် မီးယႃႈတီႈမီးလႅၼ်လူင်ၼႆႉ။ မၢင်ပွၵ်ႈႁဵတ်းယူႇၵေႃႈ ဢမ်ႇလွတ်ႈၵႂၢမ်းလႃႇ၊ ၵႂႃႇယူႇၵေႃႈ ဢမ်ႇလွတ်ႈၵႂၢမ်းပွင် တေသွင်ႇဢွၵ်ႇပၢႆႈ သမ်ႉလႆႈငိုၼ်းၵႃႈႁႅင်း တႅင်ႈတၢင်းလႆႈသဝ်းၶၢမ်ႇ ၵႂၢမ်းထႃႈပေႃးပူၼ်ႉပေႃးပဵၼ်။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈ ၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇ ပေႃးၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင်။ ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း။ သင်ႇတင်ႈသူႇဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယွၵ်ႇၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ ပိူဝ်ႈလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ႁႃး တေမီးၽူႈႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁွၼ်ႉပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ် ၼိဝ်ႉမိုဝ်း ၸီႉၸူး ပထဝီႇ လိၼ်မျႃႉႁွင်ႇတၼ်း။ ၸၼ်တေႃႇယဵၼ်လႆႈ ပဵၼ်ႁၢင်ႈၼၢင်းၵုၵ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်။ ဝႃႈသုင်ထႃႇလီႇ သႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်း သၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိၼ်ၽႅတ်ႈထွၼ်။ ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပႄႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ၵႃႈလူၼ်ႉႁိုဝ်ၼၵ်းၵႃႈ ႁၼ်မႃႉၸင်ႇၵွႆႈယုမ်ႉ၊ ၵႃႈလူၼ်ႉႁိုဝ်ၼၵ်းၵႃႈ ႁႃႁၼ်ၸင်ႇၸၢင်ႈလၢတ်ႈ၊ ၵႃႈလႆႈၵႃႈတၢပ်ႈ ယၢပ်ႇၸႂ်မိူဝ်ႈၶႆႈၼၢဝ်၊ ၵႃႈလႆႈၵႃႈၵိၼ် ၵိၼ်ၸႂ်မိူဝ်ႈႁဝ်းထဝ်ႈ၊ ၵႃႈယႂ်ႇၶၼ်လူင် ပေႃးႁူင်လႆႈၵိၼ်ဢိမ်ႇ၊ ၵႃႈဢေႇၸၢင်ႈၶႄႇႁူင် ၵႃႈလူင်ၸၢင်ႈၶႄႇသုမ်ႇ၊ ၵႃႈၸၢင်ႉ 3000 ၵႃႈၼၢင်း 300၊ ၵႃႈလႆႈၵႃႈသႂ်ႇ ၵႆႉၵွတ်ႇတၢႆၽၢၼ်၊ ၵႃႈပိူၼ်ႈလၢတ်ႈယႃႇထွမ်ႇ ၵႃႈပိူၼ်ႈထွမ်ႇယႃႇလၢတ်ႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် လႆႈႁူပ်ႉထူပ်းထိုၵ်ႇၺႃး တၢင်းၵျၢင်ႉလီၵမ်လီငဝ်း ႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်ႇလိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ဢပုမ်ႇဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ဢႃႇ ယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူ ၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူဝ်ႈ မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းပေႃႈႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႈႁၵ်ႉတၢမ်းၸႂ် ၽွင်းမွၵ်ႈၵွၼ်ႇၵီႈ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸၢႆးမႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ငႆႈၵေႃႈဢမ်ႇၸၢင်ႈလိုမ်း ၸူဝ်ႈၶၢဝ်းမီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူဝ်ႈ မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီၶွင်မွင်းယၢမ်းမျၢတ်ႈယဝ်ႉၶႃႈ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၸွႆႈၵၼ်မႃး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးသေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်ႉၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ်တၢင်း ႁူင်းပွႆႇသဵင် တၢင်းလႅင်း FM ၼေႃႈ တၢင်းၼႃႈဢွမ်လူမ်း ရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈ။ တၢင်းလႅင်း ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ယႃႇပေလႆႈလီဝူၺ်ႇ လီၸင်းလီၸၢၼ်ႈ ယႃႇပေလႆႈဝိၼ်ႇဝၢႆႇၼႃႈ ၵွင်ႇလင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်ပူႇၶွင်ၼၢႆး ယိင်းလႄႈၸၢႆး ၸၢႆးလႄႈယိင်း ၸွႆႈၵၼ် လူႇလွမ်လုမ်းလႃး ပေႃႈမႄႈၸဝ်ႈၵျေးၸူးသေလႄႈ ႁႃၽွင်းယၢမ်း တႃႇတီႈတေလႆႈပၢၼ်ၵူၼ်း လႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၵၼ်ၶႃႈ။ ဝၼ်းမိူဝ်ႈၼႆႉ တဵင်ႈငဝ်ႈၶၢဝ်းၼႃႈလီ ၵွင်းမွင်းယၢမ်းမျၢတ်ႈမႃး ၵေႃႈလႆႈမေႃလေႃႇမုၼ်းတူၼ်ၸႂ်ပၼ် ၼႂ်းဢွင်ႇပႅတ်ႇပိူင်ၶွင် ပုတ်ႉထၵေႃးတမ ၽြႃးပဵၼ်ၸဝ်ႈလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၽူႈၶဵၼ်ၽူႈလူင်းလႅမ် တၢင်းတႅမ်ႈတၢင်းႁွင်ႉ ပဵၼ်ဢမတ ၽူႈတႅမ်ႈၽူႈႁွင်ႉ ၶွင်ၶိူဝ်းတႆးႁဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်းၵေႃႈၸိုဝ်ႈဝႃႈ ၽၢတ်ႇယၢၼ်သၢမ်ပီႈမိူင်း။ ၵူၼ်းႁဝ်းႁၵ်ႉၵၼ်တႄႉ ပီႈၼွင်ႉႁဝ်းၶႃႈၼေႃႈ။ ယၢၼ်ၵႆတၢၼ်ႇလႂ်ၵေႃႈ မၢၵ်ႇႁူဝ်ၸႂ်ၼၼ်ႉၵေႃႈ ၸပ်းၸပ်းၵၼ်ယူႇတႃႇသေႇ ထိုင်လႆႈပဵၼ်တီႈဢွၵ်ႇမႃး တီႈၵႂၢမ်းဝႃႈ ၽၢတ်ႇယၢၼ်သၢမ်ပီႈမိူင်း ပဵၼ်ၼင်ႇၼႆၶႃႈ။ လေႃႇမုၼ်းတူၼ်ၸႂ်ထွမ်ႇငိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇ သႃႇယႃႇသိူဝ်းၸႂ်ယူႇတႃႇသေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႉၵေႃႈ လႆႈပွင်ႇၸႅင်ႈလႅင်းၽၼ်ဝႃႈ ဢလူဝ်း ပေႃႈၸေးလေး လႆႈမႃးထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵၢင်ဝၼ်းႁဵတ်းၵၢၼ်ႁိူဝ်ႉမႃးႁိူဝ်ႉလႆ ၶႂ်ႈယွႆႉတုၵ်ႉၶတူဝ် တုၵ်ႉၶၸႂ်တၢၼ်ႇလႂ် ႁဝ်းလႆႈမႃးထွမ်ႇငိၼ်းယဝ်ႉ တၢင်းဢူၼ်ႈတၢင်းပိူဝ်ႉ တၢင်းႁိူဝ်ႉတၢင်းဢူၼ်ႈ ႁိူဝ်ႉလႆၶႂ်ႈယွႆႉ မၼ်းႁူင်ႁၢႆလၢႆသဵင်ႈဢေႃႈ ပေႃႈၸေးလေး။ ႁဵတ်းႁႂ်ႈႁဝ်းၶႃႈ လႆႈၵိၼ်ၵေႃႈဝၢၼ် ၼွၼ်းၵေႃႈလပ်း ၸႂ်ၸပ်းတၢင်းလီ တၢၼ်ႇတီႈတေလႆႈ ႁဵတ်းႁၢင်ႈသၢင်ႈပွင်ဝႆႉ ပၼ်လုၵ်ႈပၼ်လၢင်း တေဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸူမ်းၸွမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ထိုင်တၢင်းႁူင်းပွႆႇသဵင်ပႃး တီႈလႆႈထွမ်ႇငိၼ်းၵၼ် ၵူႈမိူဝ်ႈၵူႈဝၼ်း ယဝ်ႉၵေႃႈ တၢင်းၼႃႈၾဵတ်ႉပုၵ်ႉပႃး တီႈလႆႈတူင်ႉတၵ်ႉဢုပ်ႇဢူဝ်းၵၼ်ၶဝ်ႈမႃး တူင်ႉတၵ်ႉဢုပ်ႇဢူဝ်းၵၼ် ပဵၼ်ၽႃႇသႃႇ တီႈမီးတၢင်းယဵၼ်ငႄႈတေႃႇၵၼ် မႂ်ႇသုင်တေႃႇၵၼ် တူင်ႉတၵ်ႉၵၼ် ဢမ်ႇသေႇၼႄ ဢမ်ႇယႃႉတဝ်ႈၵဝ်းတေႃႇၵၼ် ၸူမ်းၼႃႇၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႉၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉလႄႈ ဢဵၼ်ဢၢၼ်းတီႈတေၵႂႃႇၵၼ် ၼႂ်းဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၶႃႈ။ ၵိုတ်းထႅင်ႈ 3 ဝၼ်းၵူၺ်းယဝ်ႉၶႃႈ ပွင်လေႃးတၢင်းမိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈဝႃႈ ပေႃးထိုင်ဝၼ်းၵျႃႇသပတေး ဝၼ်းၽတ်းတီႈ 29 ႁဝ်းၶႃႈၵေႃႈတေဢဝ်ဝၼ်းၼၼ်ႉ ပဵၼ်ဝၼ်းလိုၼ်းသုတ်း တႃႇႁဝ်းတေႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၼႂ်းပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶွင်သြႃႇသမႃႇ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းၶႃႈ ပဵၼ်ၽူႈဢၼ်ႁူဝ်ထူဝ်းတၢင်း ပဵၼ်လၵ်းသမႃးလူင်ၶႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ လႆႈၽွင်းယၢမ်း 47 ပီယဝ်ႉၶႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇ လီၸင်းလီၸၢၼ်ႈ ၸဝ်ႈႁဝ်းၶႃႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈၼႂ်းထမ်ႇမယူင်ႇလူင် တီႈၵျွင်းပုတ်ႉထဝတ်ႉ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ ၼိုင်ႈပီၼိုင်ႈပွၵ်ႈ ဝၼ်းၶွပ်ႈၶူပ်ႇဝၼ်း ၸဝ်ႈႁဝ်းၶႃႈ လွၼ်ႇၵႂႃႇၼႆၵေႃႈ တေလႆႈၽိတ်ႈပၢင်းဢဝ် ၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝဵင်းၵျွင်းသၢမ်ပၢတ်ႈ ႁႂ်ႈၵူၼ်းႁဝ်းၶႃႈ ၼႂ်းမိူင်းၶူင်းၵၢင် ပုတ်ႉထပရိသၢတ်ႈ တီႈလႆႈၵႂႃႇႁွတ်ႈၵႂႃႇၽႅဝ် လႆႈၵူမ်ႈၶွမ်းၼွမ်းဝႆႈသေလႄႈ ၸိူဝ်းၸမ်မီးၶၢဝ်းယၢမ်းလႆႈၵႂႃႇၵေႃႈ ႁႂ်ႈလႆႈပဵၼ်ၸဝ်ႈတႃႇၼၸွမ်းၵၼ်။ ထိုင်ႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇလႄႈ တပႄးတပၢၼ်း လႆႈၶုပ်ႉၵၢၼ်းဝၢၼ်းဝႆႈ ၽိတ်ႈမွၵ်ႇလၢတ်ႈပၼ် ပုတ်ႉထပရိသၢတ်ႈ ၵူၼ်းဢမျႃးတင်းၼမ် ၵူႈၸိူဝ်ႉၶိူဝ်း ၵူႈသႃႇ ၵူႈၽႃႇသႃႇ လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်သေလႄႈ လႆႈပဵၼ်ၸဝ်ႈတႃႇၼၸႃႇၵ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ လႆႈပဵၼ်ၸဝ်ႈတႃႇၼ လူႇတူၼ်ငိုၼ်း လူႇၶူဝ်းလူႇလႄႈ ၽုၵ်ႇသွမ်ႈၵုသူဝ်ႇပႃႇရမီႇ တႃႇၼပႃႇရမီႇ ၽွၼ်းလီၵုသူဝ်ႇ ၽုၵ်ႇသွမ်ႈတူၼ်ငိုၼ်းဝႆႉ ၼႂ်းပၢၼ်ၵူၼ်း တီႈပဵၼ်ပုၼ်ႈၽွၼ်းလီ တေႃႇၽူႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ မိူၼ်ၼႂ်းၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢၼ်မီးၼၢင်းသုၸႃႇတႃႇ တီႈၸဝ်ႈႁဝ်းၶႃႈ လူႇလွမ်လုမ်းလႃးသၢင်ႈပႃႇရမီႇ တႃႇၼပႃႇရမီႇ လူႇလွမ်လုမ်းလႃး ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၵမ်ႉထွၵ်ႈတေႃႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈသေလႄႈ ဢူဝ်း မၼ်းၼၢင်းၵေႃႈ ႁၢင်ႈလီလႅပ်ႈလဝ်းသေလႄႈ ၵူႈၸၢတ်ႈၵူႈပၢၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ပဵၼ်ဢၼ်မီးတၢင်းၽွမ်ႉၽဵင်ႇၸေႉၸုင်ႇ ၵူႈသမ်ႇၵူႈလွင်ႈ ပဵၼ်ပုၼ်ႈၽွၼ်းလီ တႃႇၵူၼ်းၼႂ်းမိူင်းၶူင်းၵၢင် တီႈလႆႈသၢင်ႈပႃႇရမီႇဝႆႉၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၼမ်ၼမ်ဢေႇဢေႇ ဢဝ်ၵမ်ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇၼေႃႈ။ ၵူၼ်းမီးၵုသူဝ်ႇ ယူႇယၢၼ်ၵႆတၢၼ်ႇလႂ်ၵေႃႈ လႆႈႁဵတ်းၵၢၼ်လီ ၵွင်မူးၵုသူဝ်ႇ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈ ၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵိုတ်းထႅင်ႈ 2 ဝၼ်းၵူၺ်းယဝ်ႉၶႃႈ။ မိူဝ်ႈၼႆႉၵေႃႈ ဝၼ်းတီႈ 27 ယဝ်ႉၼေႃႈ။ ဝၼ်းလိုၼ်းသုတ်း တေပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 29 ၵွပ်ႈပိူဝ်ႈဝႃႈ တေဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉၵေႃႈ တပႄးတပၢၼ်းၵေႃႈ တေလႆႈၵႂႃႇၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းဢဝ် ဝတ်ႉထုငိုၼ်း ဢဝ်မႃးႁူမ်ႈႁွမ်းပွင်ၵၼ် ၼႃႇမၸိုဝ်ႈသဵင် ဢမ်ႇပႆႇလႆႈလူၽတ်းႁေႃး ဢမ်ႇပႆႇလႆႈမဵတ်ႉတႃႇမင်ႇၵလႃႇပၼ် ယႃႇပေၸႂ်လဵၵ်ႉၶႃႈ။ ၶႃႈႁဝ်းတေၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် ဢမ်ႇဝႃႈဝၢႆးပွႆးၵေႃႈယဝ်ႉ တေႃႇပေႃးသုတ်းပေႃးသဵင်ႈ ပေႃးၸိူင်ႉၼင်ႇၼၼ် တေႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်ႈၼႃႈ ႁဝ်းတၵ်းတေလႆႈၸၢမ်းၸႂ်ႉ၊ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းတၵ်းတေလႆႈၸၢမ်းၸႂ်ႉ။ ၵုသူဝ်ႇလႄႈဢၵုသူဝ်ႇ ၸပ်းၵႂႃႇၵူႈၸၢတ်ႈၵူႈပၢၼ်။ ဢမ်ႇဝႃႈႁဝ်းပဵၼ်ၵူၼ်း ႁဝ်းပဵၼ်သၢင် ႁဝ်းပဵၼ်ဝေႇၼေႇယသတ်ႉတဝႃႇၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ၊ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၺႃး၊ ၽႂ်လႂ်ၵျိူဝ်းၸႃးၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ။ ၽႂ်လႂ်ႁူပ်ႉထူပ်းတၢင်း သဵတ်ႈၸႃႇတြႃး မဵတ်ႉတႃႇတြႃး တႃႇၼပႃႇရမီႇ ပႃႇရမီႇႁဵတ်းႁၢင်ႈသၢင်ႈပွင်ထွင်ပိူင်ပၼ် ၺႃးၼမ်ႉၵၢမ်ႇၵဵဝ်ႇၸတႃႇ ဝူတ်ႈၵၢမ်ႇၽႂ်မၼ်းၵေႃႈ ဝူတ်ႈၵၢမ်ႇတေလီၵႂႃႇၼႃႇ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ၵေႃႈတေလႆႈတဵမ်ထူၼ်ႈၸေႉၸုင်ႇ ၸဵမ်မၼ်းတၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ ငိုၼ်းၶမ်းပီႇၸေႇ ၵႂႃႇယူႇၼႂ်းၵႄႈၵၢင် တူၵ်းယူႇတီႈလႂ်ၵေႃႈ တူၵ်းယူႇၼႂ်းၵႄႈၵၢင် တၢင်းၽွမ်ႉၽဵင်ႇၸေႉၸုင်ႇ ၵူႈသမ်ႇၵူႈလွင်ႈ ပဵၼ်ပုၼ်ႈၽွၼ်းလီဢေႃႈ။ ၼမ်ၼမ်ဢေႇ ၵမ်ႇၸေႇတၼႃႇပဵၼ်လႆႈၶႃႈဢေႃႈၼေႃႈ။ မိူၼ်ၼင်ႇၼႂ်းၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေႇ ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်သုင်းသွင်ႇလၵ်းသွင်ႇသြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ပီႈၼွင်ႉတၢင်းႁၢင်လူင်ဝႃႈ ပီႈၼွင်ႉသႃလပီးဝႃႈ ပီႈၼွင်ႉတၢင်းၶူဝ်မုင်းဝႃႈ ၸႃႉၸိူဝ်းၼႆႉၼေႃႈ။ တၢင်းလွႆသၵဵတ်း မေႃႇသၢင်ႇ ပီႈၼွင်ႉမႄႈၵႃႉ လွႆသၵဵတ်း ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၵေႃႈလႆႈ၊ ဢမ်ႇၼၼ် တေၵႂႃႇတီႈဝဵင်းလမ်းပုၼ်းၵေႃႈလႆႈၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တေၵႂႃႇတၢင်းတူင်ႇဝဵင်းၸႄႈဝဵင်းႁွတ်ႇၵေႃႈလႆႈၶႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် တေၵႂႃႇတၢင်းပီႈၼွင်ႉတၢင်းလွႆဢိၼ်းထၼူၼ်းၶႃႈ၊ ၵႂႃႇတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇ တၢင်းၵႂႃႇဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈ ပီႇၸေႇ ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း တႃႇတေဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 28 လိူၼ် 3 လွင်ႈ 4 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 29 လိူၼ် 3 လွင်ႈ 5 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 6 ၶမ်ႈၼၼ်ႉၶႃႈ။ ၼႂ်းသၢမ်လုၵ်ႈဝၼ်းၼႆႉ ႁႂ်ႈဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ၼႂ်းသၢမ်လုၵ်ႈဝၼ်းၼႆႉၼေႃႈ တႃႇတေဢဝ်ၽႆးၸပ်းတဵၼ်းတႆႈလႆႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၼ်းတၼ်ယႃႇယႃႇ တႃႇႁဵတ်းလႆႈၵေႃႈမီး။ မိူဝ်ႈၼႆႉပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 27 ၶႃႈ၊ လိူၼ်ပီႈၼွင်ႉတႆးႁဝ်း လိူၼ် 3 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 3 ဢမ်ႇဝႃႈသၢမ်မႂ်ႇသၢမ်လွင်ႈ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈၼေႃႈ။ ပေႃးပဵၼ်လိူၼ် 3 ပိူၼ်ႈဝႄႈ သွင်လုၵ်ႈဝၼ်းၶႃႈ။ ဝၼ်းဢင်းၵႃး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တီႈၸႃႉ သိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈၸဵပ်းၶူဝ်ၵေႃႈယဝ်ႉၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလီတီႈၸႃႉ ႁဵတ်းမေးယၢၵ်ႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၽဝ်ႁႆႈၽဝ်ၼႃး ဢမ်ႇလီၽဝ်ၶၢဝ်းႁႅင်ႈ ၼင်ႇၼႆၼေႃႈ။ မိူင်းတေမူဝ်းၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၶေႇပူႇၵၢင်ႉ ဢုၵ်ႉၵထႃႉႁူဝ်ပူဝ်ႈ ဢမ်ႇလီတီႈၸႃႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီၶႃႈ တေလႆႈသုမ်းၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးၶႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉလႄႈ ဢမ်ႇလီတေၸႃႉသိုဝ်ႉသတ်းၵူႈသမ်ႇၵူႈလွင်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးၶႃႈ။ ဢမ်ႇလီတေၸႃႉ တေၼႃႈႁိူၼ်းတႃယေး သွင်ႇမင်ႇၵလႃႇၵူပ်ႉၵူႈ တေၸႃႉၵႂႃႇၶိုၼ်ႈပႂ်ႉပိူၼ်ႈ တေၸႃႉတေႃႉၶူဝ်းလဵင်းယူႇၵိၼ်ၵၼ် ဢမ်ႇလီႁဵတ်းၶႃႈ။ ဝၼ်းဢင်ႇၵႃႇ ၵမ်ႈၶွမ်ႈမေႃးမေး ၸႂ်ပိတ်ႉၸႂ်ပွတ်းတေႃႇၵၼ်ပၢႆဢမ်ႇပေႃး ပဵၼ်လိူၼ်ၵိၵ်ႉလိူၼ်သၢမ် ပိူၼ်ႈလႄႇၵၼ်ယူႇယဝ်ႉ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈဝၼ်းမိူဝ်ႈၼႆႉ။ ယဝ်ႉၵေႃႈ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၼႆႉၵေႃႈ မီးယူႇၶႃႈ။ ၵွပ်ႈပိူဝ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမႅၼ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃႈလိၼ် လွင်ႈၼႆႉလႆႈၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇလႆႈဢေႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈ။ တႃႇၽုၵ်ႇသွမ်ႈမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် မိူဝ်ႈၼႆႉလႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပႃးထူၺ်ႈၶဵပ်ႈလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ မိူဝ်ႈၼႆႉပဵၼ်ဝၼ်းၸေႇယတိတ်ႉထိၶႃႈ တေၸႃႉတႅၵ်ႈ တႃႇတီႈတေႁဵတ်းဝၢၼ်ႈႁဵတ်းမိူင်း တႅၵ်ႈဝႃႈတေဢဝ်ၼႃးဝၢႆႇၵႂႃႇတၢင်းလႂ်တၢင်းလႂ် ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ လႆႈၶႃႈ သၢႆၶူၼ်ႁူဝ်လႆႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တႃႇႁဝ်းၶႃႈတေတေႃႇပီႇၸေႇ ဢိတ်းဢိတ်းဢွၼ်ႇဢွၼ်ႇ ၶဝ်ႈႁိူၼ်းၶဝ်ႈယေး လႆႈယူႇၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်း မီးၽွၼ်းလီ မွၵ်ႈ 70-80 ဢမ်ႇဝႃႈမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၶိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇၸွမ်းၵၼ် လႆႈတီႈဝၢၼ်ႈဢၼ်ၼႆႉၶႃႈ ဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင်တီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပႃႇၵၢၼ် မိူင်းၽၢင် တၼ်းၶိုတ်းယူႇၶႃႈၼေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ႁူမ်ႈႁွမ်းပွင်လႄႈ ပူႇၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၼင်ႇတီႈပီႈၼွင်ႉႁဝ်းၶႃႈ တၢင်းမိူင်းငၢႆး တွင်ႈထၢမ်တေတႆႈဢဝ်ၸူၵ်ႈဢဝ်လၢပ်ႈ ၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်း တီႈ 29 သွၵ်ႉၵျႃႇ ဝၼ်းသုၵ်း တီႈ 1 ၼၼ်ႉၶႃႈ။ လိူၼ် 3 လွင်ႈ 5 ၶမ်ႈလႄႈ 6 ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၼႃႇၶႃႈ။ ပူႇၸေႃႇၵူဝ်းၵႆႇ တႆႈၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵေႃႉမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈၼေႃႈ။ ၵဵင်းလၢဝ် မိူင်းငၢႆး မိူင်းၼႃး မီးႁႂ်ႈပူႇၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၶွၼ်မၢၵ်ႇႁၢၼ်ၵေႃႈ ထိုင်ယဝ်ႉၶႃႈ ၵၼ်တေႃႇတေႃႇၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃးႁဝ်းလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် ၵဵင်းလၢဝ်မႄႈတႅင်ၼႆႉ ၵမ်းလဵဝ်ၶႃႈ။ တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈ ၼမ်ၼမ်ဢေႇဢေႇ ၵမ်းၸေႇတၼႃႇပဵၼ်လႆႈၼေႃႈ။ ယဝ်ႉၵေႃႈ တၢင်းဝဵင်းမိူင်းပၢဝ်ႉၵေႃႈ မီးႁႂ်ႈပူႇၸေႃႇၵူဝ်းၵႆႇ ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ ပဵင်းလူင်လၵ်းတႅင်ႇ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင်ႈၵေႃႈ တီႈသႅင်ႇၼွင်ႉၼၢင်းပေႇမႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ သႅင်ႇယႂ်ႇၼၼ်ႉၼေႃႈ ႁိမ်းတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈယူႇတီႈႁိမ်းသႅင်ႇ တီႈပိူၼ်ႈၵႅတ်းၶူၼ်ႁူဝ်ၼၼ်ႉၵေႃႈလႆႈ။ သႅင်ႇၼွင်ႉၼၢင်းပေႇ ၸပ်းၵၼ်တီႈၼၼ်ႈၵမ်းလဵဝ် ပိူၼ်ႈပဵၼ်ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵၼ်ၼေႃႈ။ ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈၼွင်ႉၼၢင်းပေႇ မႄႈပႃႇရၢင်ႇၶႃႈ ပီႈၼွင်ႉတၢင်းၼႂ်းဝဵင်းဝဵင်းႁႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၼေႃႈ ထိုင်ပေႃႈၸရေးပၢၼ်ၵဝ်ႇၶႃႈ ထိုင်ယဝ်ႉၶႃႈၼေႃႈ။ ဢၼ်ၼႆႉ တႃႇၼတၢင်းလီၶွင် ပေႃႈထဝ်ႈၶမ်းပၢင် မႄႈထဝ်ႈလမ် တီႈယူႇပွၵ်ႉဝၢၼ်ႈတႂ်ႈ ဝဵင်းလၢင်းၶိူဝ်း။ ဢေႃႈ ပီႈၼွင်ႉၸႃႉတီႈဝဵင်းလၢင်းၶိူဝ်းၶႃႈၼေႃႈ။ ႁဝ်းၶႃႈၼေႃႈ ဢၼုမေႃးတၼႃႇ သႃႇထု။ ဢူဝ်ႈ ယူႇၵႆတႄႉၵႆဝႃႈၼေႃႈ ယူႇဢယုတ်ႉထယႃးပုၼ်ႉၶႃႈ လုၵ်ႈလၢင်းလုၵ်ႈလၢၼ်ၼေႃႈ ႁဵတ်းႁၢင်ႈသၢင်ႈပွင်လူႇၵပ်း ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း ႁူမ်ႈသၢင်ႈပႃႇရမီႇၸွမ်းၵၼ်မႃး ပဵၼ်ဝတ်ႉထုငိုၼ်း 300 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈထဝ်ႈယၢႆးသွႆႈငိုၼ်း ယူႇတၢင်းဝၢၼ်ႈ သူပ်းသွႆ မႄႈႁွင်ႈသွၼ်ၶႃႈၼႆႉၼေႃႈ။ ပွၵ်ႉမူႇတီႈ 7 ၶႃႈ မႄႈထဝ်ႈမႅၼ်ႈၼႆၶႃႈၼေႃႈ။ မႄႈထဝ်ႈမၼ်းၼႆၶႃႈယဝ်ႉ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈၼေႃႈ။ တၢင်းမႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်မႃး ၽူႈဢၼ်ႁူဝ်ထူဝ်းတၢင်း မႄႈပႃႈယဵင်းၶႃႈၼေႃႈ။ ယူႇတၢင်းၶူဝ်မုင်းပႃႇလိူဝ်ႇ တၢင်းသႃႇရပီႇၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ထႅင်ႈ 100 ဝၢတ်ႇ ပုၼ်ႈၼိုင်ႈၵေႃႈ လူႇၵပ်းဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈလႄႈ ပုၼ်ႈၼိုင်ႈၵေႃႈ လူႇပၼ်ပေႃႈပူႇဢူႉ မႄႈထဝ်ႈယၢႆးၶမ်း ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ပေႃႈလုင်းတီႉ မႄႈပႃႈဢိင် ဢၼ်ၼႆႉ ယူႇတၢင်းဝဵင်းၶူဝ်လမ် ဝၢၼ်ႈၽုၺ်း ပွၵ်ႉ 6 ၼႆၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 102 ၶၼ် 120 ဝၢတ်ႇ ၵေႃႉတီႈလူႇပၼ်ၵေႃႈ ၵေႃႉတီႈပဵၼ်လုၵ်ႈၼေႃႈ ၼၢင်းဢွတ်ႉၼီႇၶႃႈ လူႇပၼ်ပေႃႈတင်းမႄႈ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸၢႆးၵျႃႇ ၼၢင်းဢွတ်ႉၼီႇ ပေႃႈမႄႈလုၵ်ႈ တၢင်းႁိူၼ်းတၢင်းယေးၶႃႈၼေႃႈ ယူႇတၢင်းသၼ်ၵၢင် ၼိူဝ်သၼ်ၵမ်ႇပႅင်ႇ ၵဵင်းမႆႇၼႆၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ထႅင်ႈ 102 ၶၼ် 120 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ တၼ်းၶိုတ်းယူႇၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ပိတ်ႉၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸရေး ႁဵတ်းႁၢင်ႈလီ ဢမ်ႇလီႁဵတ်းႁၢင်ႈၶႃႈ ႁူမ်ႈႁွမ်းပွင်ဝႆႉယဝ်ႉဢေႃႈ။ ပႂ်ႉထႃႈထွမ်ႇ ၵူႈမိူဝ်ႈၵူႈဝၼ်းၶႃႈ လႆႈဢေႃႈ။ ၵမ်းတေမႃးသိုပ်ႇၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵုၼႃႇမ ၸိုဝ်ႈသဵင်ထႅင်ႈ မီးတင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတီႈတုၵ်းယွၼ်းၵၼ်မႃးတင်းၼမ် လၢႆဝၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၵဵင်းလၢဝ်ဝႃႈ ပီႈၼွင်ႉတၢင်းမႄႈတႅင်ဝႃႈ ပီႈၼွင်ႉတၢင်းၸဝ်ႈမိူင်း ပီႈၼွင်ႉတၢင်းလမ်းပုၼ်းလမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇလူင်းဢလၢင်းၵၼ် ယူႇတၢင်းဢယုတ်ႉထယႃး မိူင်းၵွၵ်ႇ ၽိတ်ႉသၼုလူၵ်ႈ ၼၶွၼ်းသဝၼ် မိူင်းထႆးပွတ်းၵၢင် ပဵၼ်ဝႃႈထွမ်ႇၵၼ်တင်းၼမ် ၸူမ်းတႄႉတႄႉၶႃႈ။ ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းမၢၵ်ႇၵႃးယွၼ်း ပီႈၼွင်ႉၼႃးၵွင်းမူး ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ၸႃႉၸိူဝ်းၼႆႉၼေႃႈ ပီႈၼွင်ႉတၢင်းလွႆဢၢင်ႇၶၢင် ပီႈၼွင်ႉလွႆလၢင်း ပီႈၼွင်ႉတၢင်းႁိၼ်တႅၵ်ႇ ပီႈၼွင်ႉတၢင်းၽႃတႅၵ်ႇ ၸႃႉၸိူဝ်းၼႆႉၶႃႈ လွင်ႈမုၼ်တူၼ်ၸႂ် ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မူၺ်ၶမ်း ပီႈၼွင်ႉႁဝ်းၶႃႈ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ မူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈတေမိူဝ်းယဝ်ႉၼွင်ႉဢွၼ်ႇဢိူၺ်း ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လမ်လမ်ၵဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇပီႈဢိူၺ်း။ ယူႇၵွၼ်ႇၼႃႈပီႈတေမိူဝ်းယဝ်ႉၼွင်ႉဢွၼ်ႇဢိူၺ်း ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လမ်လမ်ႁဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ လႆႈထွမ်ႇလႆႈယိၼ်းၼင်ႇၼႆ တၢင်းႁိူဝ်ႉတၢင်းဢူၼ်ႈ ႁႂ်ႈလႆႈၶႂ်ႈယွႆႉႁႃလၢႆသဵင်ဢေႃႈ ပေႃႈၸေးလေး ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ လႆႈထွမ်ႇလႆႈယိၼ်းယဝ်ႉၵေႃႈ ႁၼ်ပီႈၼွင်ႉတႆး လႆႈမူၼ်ႈလႆႈပျေႃႇ လႆႈယုမ်ႉလႆႈၶူဝ် ဢမ်ႇလႆႈလီၵူဝ် ၽေးၶဵၼ်ဢၼ်ႇတရႄႇ တၢင်းတႄႇတၢင်းတၢင် တီႈၼင်ႈတီႈၵွၼ်း တီႈၼွၼ်းတီႈယူႇ တီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တဵမ်ထူၼ်ႈ ၸေႉၸုင်ႇၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်း တၼ်းၶိုၼ်းယူႇဢေႃႈ။ ၸိူဝ်းၸႃႉလႆႈတွင်ႈထၢမ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ တေၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေဝႆႉတႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈလႄႈ တႃႇတီႈတေဝႆႉတႆႈပႅတ်ႈ ၼႂ်းလိူၼ်သၢမ်လပ်း ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ တၢင်းမႄႈသၢႆ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႂႃႇလႆႈတီႈလဵဝ်ၵူၺ်းၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ မိူဝ်ႈၼႆႉ 27 ယဝ်ႉၼေႃႈ 28 29 ပေႃး 29 ပဵၼ်ဝၼ်းလိုၼ်းသုတ်းယဝ်ႉၶႃႈဢေႃႈ။ ပေႃးၸိူင်ႉၼင်ႇၼၼ် မိူင်းတႆးလႄႈမိူင်းထႆး တၼ်းၶိုတ်းယူႇၶႃႈ။ မိူၼ်ၼင်ႇပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ပီႈၼွင်ႉဝဵင်းၵဵင်းႁၢႆး တႃႇၼႂ်းၸွမ်းႁိမ်းႁွမ်းဝဵင်းၵဵင်းႁၢႆး ႁူမ်ႈႁွမ်းပွင်လႄႈ ပုၵ်ႉၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ပေႃးႁဝ်းလဵပ်ႈတၢင်းသဵၼ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈၼေႃႈ။ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ဢမ်ႇၼၼ် ယူႇတၢင်းႁိမ်းႁွမ်းဝဵင်းၶျႆးၼႆၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 ၶဝ်ႈၵႂႃႇၼႂ်းသဵၼ်ႈတၢင်းၼၼ်ႉယဝ်ႉ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ဢမ်ႇၼၼ် တေၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈၵူၼ်းဢိပ်းၵူၼ်းၵိုၼ်း ၵူၼ်းၵႂႃႇလႄႇၼမ်ၼမ်ၼႃႇ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇ ပဵၼ်လႆႈပၢၼ်ပဵၼ်ၵူၼ်း ယႃႇပေႁႂ်ႈႁဝ်းလႆႈၵၢတ်ႇလႆႈၵျႃႉ တႃႇၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် ပၢင်ပွႆးပိၼ်ႇလၢႆးၶွင် သၢင်ႇၵၢၼ်းၶူးဝႃးၸဝ်ႈႁဝ်းၶႃႈ ဢၼ်ဝႃႈၼၼ်ႉ ၼိုင်ႈပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ တႃႇဝုၼ်ႇပုၼ်ႈၽွၼ်း ႁဝ်းမီးငိုၼ်းၸိတ်ႉငိုၼ်းၸွႆႈ ငိုၼ်းႁွႆႈငိုၼ်းၵူမ်ႈ ႁဝ်းတေလႆႈၸႃႇၵႃႉပၼ်ၵူၼ်းဢမျႃးတင်းၼမ် ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၶႃႈ။ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဝ်းတၵ်းတေလႆႈတူၵ်းယူႇၼႂ်းၵႄႈၵၢင် ဢမ်ႇဝႃႈၵူၼ်းၼမ်ၵူၼ်းဢေႇၵေႃႈယဝ်ႉ ႁဝ်းတေမီးတၢင်းၽွမ်ႉၽဵင်ႇၸေႉၸုင်ႇ တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ ငိုၼ်းၶမ်းပိတ်ႉၸေး ၼႃႈႁိူၼ်းတႃယေး ႁဝ်းတေမၢၵ်ႈမီးလီပဵၼ်ၵႂႃႇ ဝၼ်းတႃႇမိူဝ်းၼႃႈလူး။ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ်ၶႃႈ တၼ်းၶိုတ်းယူႇၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၵူၼ်းၵေႃႉၵိူတ်ႇ ၽူႈလႂ်ၸဝ်ႈလႂ်ၵေႃႉလႂ် ပဵၼ်ၵူၼ်းဝၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ဢၼ်ဝႃႈၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇၶႃႈ။ ယဝ်ႉၵေႃႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းလူႇဝၼ်းဢၢင်ႇၵႃႇ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ တူဝ်ႁဝ်းၶႃႈ လုၵ်ႈလၢင်းႁဝ်းၼႄႇ ၽူဝ်လႄႈမေး မေးလႄႈၽူဝ်ၼႄႇ လုၵ်ႈဢွၼ်ႇၼႄႇ ၸိူဝ်ႉၸႃႉႁဝ်း မဵတ်ႉတႃႇဢီးလူတေႃႇၶဝ် ၶဝ်တေသိုဝ်ႉလူတ်ႉလႃးၵႃးၶီႇ ၶဝ်တေႁဵတ်းႁၢင်ႈႁဵတ်းၽၢင် ၶဝ်တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃ ႁွမ်သိမ်းငိုၼ်းၶမ်းပိတ်ႉၸေးၶဝ် ဢီးလူၶဝ် ၼင်ႇႁိုဝ်ၶဝ်တေႁဵတ်းမႃးႁႃလႆႈယဝ်ႉ ႁဵတ်းမႃးႁႃလႆႈ မေႃႁွမ်မေႃသိမ်း မေႃယူႇၸွမ်းၵၢပ်ႈၸွမ်းပၢၼ် ၵႂႃႇဝၼ်းတႃႇမိူဝ်းၼႃႈ ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈမႃးပၼ်တၢင်းသုၵ်ႉသၢၵ်ႈယၢပ်ႇၵိၼ်း တေႃႇပီႈၼွင်ႉတႆးလႄႈ တေႃႇၵူၼ်းၼႂ်းၵမ်ႇၽႃႇ။ ၵူၼ်းဝၼ်းဢၢင်ႇၵႃႇ လွင်ႈသီ လူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ႁဵတ်းႁၢင်ႈႁဵတ်းၽၢင် ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ဢေႃႈ။ ၵူၺ်းၼႃႇဝႃႈ ပေႃးဢႃႇၼႃႇဢຳၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉသီလမ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထူင် တီႈႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်လၢႆ လႄႉၵၼ်သုင်သွင်ႇၸႂ်ႉသီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇ ၼမ်ႉသၵျႃး။ ၵူၺ်းၼႃႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ၽူဝ်လႄႈမေး မေးလႄႈၽူဝ် ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မီးႁၢင်ႈၽႄပၼ်ၵၼ်ၵိၼ်ၵၼ်ၼုင်ႈ ၼၼ်ႉပိူၼ်ႈႁွင်ႉဝႃႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ ၵူၼ်းမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ ပိူၼ်ႈသိူင်ႇၵိၼ်သိမ်းၵိၼ်တေႃႇၵၼ် ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼၼ်ၼႃႇ။ ပေႃးၸိူင်ႉၼင်ႇၼၼ် ၶၢဝ်းပေႃႇၸေးလေးပၢၼ်ၵဝ်ႇ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈၼႂ်း ၵႃႇယတူဝ်ၶိင်း တၢင်းယိင်းလႄႈၸၢႆး ဢမ်ႇဝႃႈၼႃႈႁိူၼ်းလႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ ႁႂ်ႈဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်ၶႃႈ။ ပိူၼ်ႈလႄႉၵၼ်သုင်သွင်ႇၸႂ်ႉ သီမွၼ်ႇထဝ်ႈ မွၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ပေႃးပဵၼ်ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶေႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႉယုၼ်ႇ ပေႃႈပုၵ်ႉမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်း သီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးတီႈၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ဢၼုမေႃးတၼႃႇသႃႇထု ၸွမ်းၸိဝ်ႈဝႃႈ ၸၢႆးၵႅဝ်ႈ ၼၢင်းဢွၼ်ႇ ၼၼ်ႇတႃႇ ၼႆၶႃႈၼေႃႈ။ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ပီႈၼွင်ႉတၢင်း ယူႇတၢင်းလမ်းပုၼ်း ၼႆၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇဢေႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးလၢဝ်လႄႈ ၼၢင်းၼွင်ႉ တၢင်းႁိူၼ်းတၢင်းယေးၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼတၢင်းလီ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈထဝ်ႈပဵင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ လူႇၵၢပ်ႈဢၢပ်ႈဝႆႉ ႁဵတ်းဝႆႉၸႃႉ သၢင်ႈဝႆႉပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈဢေႃႈ။ လိူဝ်သေၼၼ်ႉ မဝ်ႇၵႃႈ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးသၢင်ႇမူၼ်းလႄႈ ၼၢင်းၸၢင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၵုသူဝ်ႇၽွၼ်းလီ တီႈၽဵဝ်ႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇ တႃႇၸၢတ်ႈၼႆႉၸၢတ်ႈၼႃႈ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸၢႆးၵႅဝ်ႈလႄႈ ၼၢင်းမူဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၵုသူဝ်ႇၽွၼ်းလီဝႆႉထႅင်ႈ 100 ဝၢတ်ႇ ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇၶႃႈ။ ဢၼုမေႃးတၼႃႇသႃႇထု ၸွမ်းၸိဝ်ႈဝႃႈ ၸၢႆးသေႃးလိင်ႇ ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၵၢၼ်လီ ၵွင်းမူးၵုသူဝ်ႇ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်းၵေႃႈ ပုၵ်ႉၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်ႉဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢဵၼ်ဢၢၼ်းတီႈတေၵႂႃႇႁူမ်ႈႁွမ်းပွင်ၵၼ် မိူဝ်ႈၽုၵ်ႈ ပီႈၼွင်ႉဝဵင်းၵဵင်းမႆႇၼေႃႈ တီႈၵျွင်းဝတ်ႉၽြႃးသိင် ယူႇတီႈၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ႁွင်ႈတီႈ 5 ၼၼ်ႉၼေႃႈ။ တႃႇဝုၼ်ႇပုၼ်ႈပွၼ်းၶၢႆႉ တီႈယူႇတီႈၵိၼ် မီးပွၵ်ႈတၢဝ်ႇႁူး တီႈ 28 ၵျႃႇသပတေး ဝၼ်းၽတ်း တီႈ 29 ၶႃႈ။ တေလူင်းၼႃႈၵၢၼ်မႂ်ႇ ဝၼ်းတီႈ 28 ဝၼ်းတီႈ 29 ဝၼ်းတီႈ 1 ၶႃႈ။ ၶၢႆႉတီႈယူႇတီႈၵိၼ်ၵေႃႈ ဝၼ်းတီႈ 28 29 ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈပွၼ်း တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်ၸူၵ်ႈဢဝ်လၢပ်ႈ မီးဝၼ်းတီႈ 29 လႄႈ ဝၼ်းတီႈ 1 ၶႅမ်ႉလီၼႃႇၼေႃႈ။ ၸိူဝ်းၸႃႉဝႃႇသၼႃႇၵိူဝ်ႇ ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႆႈဢဝ်သုၼ်ႇဢဝ်လၢပ်ႈၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆးၼေႃႈ ပုၵ်ႉၸေႃႇႁူမ်ႈႁွမ်းပွင်လႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈပီႈၼွင်ႉလၢႆးၶႃႈ မိူင်းၵိုင် ပီႈၼွင်ႉတွင်ႇၵျီး လွႆလႅမ် ပၢင်လူင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ။ ပီႈၼွင်ႉတၢင်း ပုင်ႇပႃႇၶႅမ် မိူင်းတူၼ် မိူင်းဝႃႉ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႉ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတၢဝ်ႇႁူး တီႈ 28 ဝၼ်းပုတ်ႉ တီႈ 28 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးယူႇၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး တၢင်းၵျၢင်ႉလီၵမ်လီငဝ်း ႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈတႄႉ ပွၵ်ႈတႃႇႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁႂ်ႈမီးပွႆး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူး ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႇဝၼ်းပၢင် ၵဵဝ်ႇလူၺ်ႈလွင်ႈၵၢၼ်တႄႇၼႃႈႁိူၼ်းတႃယေးၶႃႈ ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေး လိူၼ် 3 ပိူၼ်ႈလႄႇၵၼ်ၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်ၸၢင်ႉ မိူဝ်ႈၽုၵ်ႈဢမ်ႇလီတႄႇၸႃႉ သိုဝ်ႉၸၢင်ႉမႃးလဵင်ႉၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၸႃႉၸိူဝ်းၼႆႉၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅမ်ႉလီၼႃႇ ၶႅၼ်းတေႃႈဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းသေလႄႈ တေဢဝ်ၽႆးၸပ်းတဵၼ်းၽၢႆႇသၢႆႉ မႃးႁႃၽၢႆႇၶႂႃ ဢွၵ်ႇတၢင်းပႆတၢင်းၵႆၵေႃႈလီ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇတီႇယၢမ်း ယၢမ်းတႄႇၸႃႉ ၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး လႆႈလီၶႃႈ မိူဝ်ႈၽုၵ်ႈၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ဝႃႇ မႄႈၸူဝ်ႈ သၼ်သၢႆး ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းပႃႇပဝ်ႈ ၸႃႉၸိူဝ်းၼႆႉၼေႃႈ တေၽုၵ်ႇတေသွမ်ႈလႆႈလီၶႃႈ ဢဝ်မွၵ်ႇဢဝ်လူင်။ ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ လႄႈ ပဵၼ်ဝၼ်းဢႃႇၼႃႇယႂ်ႇ ၸိူဝ်းၸႃႉႁဝ်းၶႃႈ ပဵၼ်ၽူႈဢုပ်ႉပိူင်ႇလုၵ်ႈလၢင်းလုၵ်ႈလၢၼ် ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈၵၢၼ် ဝႃႇသၼႃႇပႃႇရမီႇ တေတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽႆးၸပ်းတဵၼ်းတႂ်ႈ ဝၼ်းမိူဝ်ႈၽုၵ်ႈၼေႃႈ သူးတွင်းတိူင်ႇဢဝ်ၶႃႈ။ ၼမ်ႉၵၢမ်ႇၶဵဝ်ႈၸတႃႇဝႃႇသၼႃႇႁဝ်း တေႁိုင်ပိုင်ႈသႂ်ႇၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ။ ၶိင်ႇတီႈတေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လႄႈ ၽုၺ်ႇၸိုဝ်ႈၶူဝ်းၵုၼ်ႇ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၶႅမ်ႉလီၼႃႇၶႃႈ။ မႃးမိူင်းတႆးလႄႈ မိူင်းထႆး ပဵၼ်ပုၼ်ႈၽွၼ်းလီ မိူဝ်ႈၽုၵ်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶွင်ႇ ယႃႇပေၼုင်ႈၶူဝ်းလဵင်းသီပိူၵ်ႇမၢၵ်ႇၸွၵ်းၶႃႈ ပီႈၼွင်ႉႁဝ်းၶႃႈ။ လိူဝ်သေၼၼ်ႉ ၼုင်ႈလႆႈသေလႄႈ ၵိၼ်ၶဝ်ႈၼႂ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တႃႇတီႈတေသိုဝ်ႉၸူၵ်ႈသိုဝ်ႉလၢပ်ႈၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇမႃး ဢၼ်ဝႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ လႆႈၸၢမ်းၸေႉၸိမ်တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ၶႂ်ႈၶိုၼ်းထၢမ်တူၺ်း ၽွင်းၸၢႆးမိူဝ်းပျေႃႇႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃ ၶိုၼ်းၶႂ်ႈႁၼ်ၼႃႈ